မႂ်ႇသုင် တႆးၵေႃႉတႆးသဵင်ႈၶဝ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ဢွၼ်မႃးလႄႇ ဢေႇသျႃႇတိၵ်ႉ ၼႆၶႃႈ ၼႆၶႃႈ ဢေႇသျႃႇတိၵ်ႉ ၼႆၶႃႈ။ တူၺ်းၶႃႈ မိူင်းပိူၼ်ႈ မိူင်းထႆးတႄႉၵေႃႈ မီးၶူဝ်ႇဝိတ်ႉယူႇသေတႃႉၵေႃႈ ၵတ်းယဵၼ်လီယူႇ ၼႆၶႃႈၼေႃႈ။ မိူၼ်မိူင်းႁဝ်းၶႃႈ မိူင်းႁဝ်းတႄႉ ၵဝ်ႁိမ်ၼႃႈ ၵဝ်ႁိမ်ၼႃႈလိၼ်မႃး မႂ်းႁိမ်ၼႃႈလိၼ်ၵဝ် ၵေႃႈ လႆႈၽိတ်းလႆႈမဝ်းၵေႃႈ ပဵၼ်ပၢင်တိုၵ်း တီႈၼိုင်ႈယဝ်ႉတီႈၼိုင်ႈ လႆႈဢွၼ်ၵၼ်ပၢႆႈ ၼႆၶႃႈၼေႃႈ။ လႆႈၵူၼ်း ဢွၼ်ၵၼ်ပၢႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ယွၼ်ႉၵွပ်ႈႁဝ်းၼင်ႇၵၼ် ၽိတ်းမဝ်းၵၼ်ႁႃႉ မၼ်းၵေႃႈ ၵွပ်ႈငဝ်းလၢႆးမၼ်းပၼ် ၵွပ်ႈငဝ်းလၢႆးမၼ်းပဵၼ်ၸိူင်ႉၼၼ်လႄႈ ႁဝ်းၶႃႈထုၵ်ႇလီလႆႈၽိတ်းၵၼ်ႁႃႉၼေႃႈ။ ဢၼ်ၼၼ်ႉၵေႃႈ တေဝႃႈၵၢမ်ႇမိူင်းတႆးမၼ်း တေဝႃႈၵၢမ်ႇမၼ်းထုၵ်ႇပဵၼ်ယဝ်ႉ ၸိူင်ႉၼၼ်ၼႃႇ။ ၵၢမ်ႇမၼ်းထုၵ်ႇလီလႆႈ ႁဝ်းၶႃႈ ၵၢမ်ႇထုၵ်ႇလီ ၵၢမ်ႇမိူင်းတႆးႁဝ်း ထုၵ်ႇလီလႆႈ ႁႂ်ႈတႆးႁဝ်းလႆႈယိုဝ်းၵၼ်ၶိုၼ်း ၸိူင်ႉၼၼ်ႁႃႉ ဢမ်ႇႁူႉၼေႃႈ။ တေၼႄၵၢမ်ႇမႃး တေၼႄသင်တႄႉၵေႃႈ ဢမ်ႇႁူႉယဝ်ႉၶႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ၵူၼ်းမႃးလႄႇမၼ်းတေၼမ်ၼႃႇၼႆၶႃႈၼေႃႈ။ ၵူၼ်းလႄႇမိူင်း ၼၵ်ႉထွင်ႈထဵဝ်ႈ တီႈထႆးၶွင် ၼၵ်ႉထွင်ႈထဵဝ်ႈၼႆၶႃႈၼေႃႈ။ တီႈဢေႇသျႃႇတိၵ်ႉၼႆႉ တေမီးၵူၼ်းမႃးလႄႇ 1 ဝၼ်းၼႆႉ ဢမ်ႇယွမ်း 50,000 ၼႆၶႃႈၼေႃႈ။ 50,000 မၢင်ဝၼ်းၵေႃႈပဵၼ် 200,000 300,000 ၸိူဝ်းၼႆႉၼႆၶႃႈၼေႃႈ။ တႄႇဝႃႈ ဝၢႆးလဵဝ်သေ မီးယေႃးၵႃႇ မီးၶူဝ်ႇဝိတ်ႉ 19 ၶဝ်ႈမႃးၼႆၵေႃႈ မိူဝ်ႈလဵဝ်ၵေႃႈ မီးၵူၼ်းမႃးလႄႇၼႆၶႃႈၼေႃႈ။ မီးတႄႉၵူၼ်းၼႂ်းမိူင်းထႆး ၶိုၼ်းမႃးလႄႇၶိုၼ်းၵူၺ်း။ ၵူၼ်းၼွၵ်ႈမိူင်းတႄႉၵေႃႈ မီးဢိတ်းဢိတ်းဢွတ်းဢွတ်းၵူၺ်းၼႆၶႃႈၼေႃႈ။ 1 ဝၼ်းၼႆႉ တေဢမ်ႇပူၼ်ႉမွၵ်ႈ 200-300 ၵေႃႉၼႆၶႃႈၼေႃႈ။ ၼႆၶႃႈ။